မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 30 6 လိူၼ် 2019 ဢဝ်လၢႆးထႅင်ႈၼမ်ႉၵတ်ႉ ၸဵတ်းၶေႃႈ မႃးၽၢၵ်ႇၶႃႈ။ ပေႃးၶႂ်ႈထႅင်ႈၼမ်ႉၵတ်ႉတူဝ်ၵဝ်ႇ တေလႆႈႁဵတ်းၸဵတ်းၶေႃႈၼႆၶႃႈ။ ပေႃးႁဵတ်းၸဵတ်းၶေႃႈၼႆ ထႅမ်လၵ်းထႅင်ႈ လၵ်းယဝ်ႉလၵ်းထႅင်ႈ လႅမ်ယဝ်ႉလႅမ်ထႅင်ႈ လႅတ်းယဝ်ႉလႅတ်းထႅင်ႈ ထႅမ်တၢင်းလၵ်းၸဝ်ႈၵဝ်ႇ လၢႆးထႅမ်တၢင်းလၵ်းလႅမ်ၸဝ်ႈၵဝ်ႇၼႆၶႃႈ။ ၸဵတ်းၶေႃႈၶႃႈ။ ၸဵတ်းၶေႃႈ ဢၼ်ၵူၼ်းလၵ်းလႅမ်ၶဝ်ႁဵတ်းၼၼ်ႉၶႃႈ။ လၢႆးထႅမ်မၼ်းမီးၸဵတ်းၶေႃႈၶႃႈ။ ႁဝ်းၶႃႈထွမ်ႇတူၺ်းၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် သင်ဝႃႈၵဵဝ်ႇၵေႃႈ ဢဝ်ၸႂ်ႉပဵၼ်ၽွၼ်းလီလႆႈ ယုမ်ႇယမ်ဝႃႈ မၢင်ၵေႃႉတေလူဝ်ႇၼေႃႈ။ ၶေႃႈထီႉၼိုင်ႈ ႁႂ်ႈၽိုၵ်းမီးသတိ။ ၶေႃႈထီႉၼိုင်ႈၼႆႉ ႁႂ်ႈၽိုၵ်းႁႂ်ႈမီးသတိ၊ ႁႂ်ႈၽိုၵ်းတူၺ်းၶိုၼ်းတူဝ်ၸဝ်ႈၵဝ်ႇ၊ ႁႂ်ႈၽိုၵ်းႁႂ်ႈတူဝ်ၵဝ်ႇမီးသတိ၊ ႁႂ်ႈဝူၼ်ႉတူၺ်းၶိုၼ်း ဢၵျၢင်ႉၸဝ်ႈၵဝ်ႇ၊ ႁႂ်ႈၼင်ႈသေလႄႈ ထတ်းသၢင်ၶိုၼ်း ၼမ်ႉၵတ်ႉၸဝ်ႈၵဝ်ႇ၊ ႁႂ်ႈၼင်ႈသေလႄႈ ၼင်ႈသမႃႇထိသေ ဝူၼ်ႉၶိုၼ်း တၢင်းႁဵတ်းၸဝ်ႈၵဝ်ႇ၊ လွင်ႈၼမ်ႉၵတ်ႉၸဝ်ႈၵဝ်ႇ၊ လွင်ႈဝႃႇသၼႃႇၸဝ်ႈၵဝ်ႇ၊ လွင်ႈလၢႆးႁဵတ်းလၢႆးသၢင်ႈၸဝ်ႈၵဝ်ႇၼႆႉ ႁႂ်ႈၸဝ်ႈၵဝ်ႇၶိုၼ်းၼင်ႈၼိမ်ၼိမ်သေ ထတ်းသၢင်တူၺ်းၶိုၼ်း၊ ႁႂ်ႈမီးသတိတူၺ်းၶိုၼ်းတူဝ်ၸဝ်ႈၵဝ်ႇၼႆၶႃႈ။ ၶေႃႈထီႉၼိုင်ႈ။ ၶေႃႈထီႉသွင် ႁႂ်ႈၶိုၼ်းၼင်ႈသတိ ၼင်ႈသမႃႇထိ ႁဵၼ်းႁူႉလွင်ႈၸဝ်ႈၵဝ်ႇ၊ ႁႂ်ႈၶိုၼ်းလဵပ်ႈႁဵၼ်းတူဝ်ၸဝ်ႈၵဝ်ႇ၊ ႁႂ်ႈၶိုၼ်းၼင်ႈသတိ ၼင်ႈသမႃႇထိ တူၺ်းၶိုၼ်းတူဝ်ၸဝ်ႈၵဝ်ႇ၊ လဵပ်ႈႁဵၼ်းၶိုၼ်းလွင်ႈတူဝ်ၸဝ်ႈၵဝ်ႇ။ ၸဝ်ႈၵဝ်ႇၼႆႉ ၵျိူၵ်ႈၸိူင်ႉႁိုဝ်လႄႈ မီးတၢင်းမူၼ်ႈသိူဝ်း၊ ၸဝ်ႈၵဝ်ႇၼႆႉ မိူဝ်ႈလႂ် ၶၢဝ်းလႂ် တီႈလႂ်လႄႈ လႆႈယုမ်ႉ လႆႈၶူဝ် လႆႈၵျေႃႇ လႆႈပျေႃႇ လႆႈသိူဝ်း၊ ႁႂ်ႈၶိုၼ်းတူၺ်းၶိုၼ်းတူဝ်ၸဝ်ႈၵဝ်ႇၶႃႈ။ ႁႂ်ႈၶိုၼ်းၼင်ႈသေ တူၺ်းၶိုၼ်းတူဝ်ၸဝ်ႈၵဝ်ႇ၊ လဵပ်ႈႁဵၼ်းတူၺ်းၶိုၼ်းတၢင်းယၢမ်ႈၸဝ်ႈၵဝ်ႇ၊ လဵပ်ႈႁဵၼ်းတူၺ်းၶိုၼ်း ၼမ်ႉၵတ်ႉတၢင်းၶႅၼ်ႇၸဝ်ႈၵဝ်ႇ၊ တူၺ်းၶိုၼ်းတူဝ်ၵဝ်ႇၶႃႈၼေႃႈ။ ၶေႃႈထီႉသၢမ်ၶႃႈ ႁႂ်ႈထိင်းၸႂ်လႆႈ၊ ႁႂ်ႈထိင်းၸႂ်လႆႈ၊ ႁႂ်ႈၶိုၼ်းၼင်ႈသတိ ၼင်ႈသမႃႇထိ တူၺ်းၶိုၼ်းဝႃႈ မိူဝ်ႈလႂ်ၸဝ်ႈၵဝ်ႇသုၵ်ႉသၵ်ႉ၊ မိူဝ်ႈလႂ်ၸဝ်ႈၵဝ်ႇၸႂ်လမ်၊ မိူဝ်ႈလႂ်ၸဝ်ႈၵဝ်ႇယူႇယၢပ်ႇ၊ မိူဝ်ႈလႂ်လႄႈ ၸႂ်လမ်ၸဝ်ႈၵဝ်ႇၼၼ်ႉ ၸႂ်လမ်မႃးယဝ်ႉ ႁႂ်ႈႁၢႆၶိုၼ်းဝႆးဝႆး၊ ႁဵတ်းႁိုဝ်ႁႂ်ႈတေႃးသႁဝ်းပေႇဝႆးဝႆး၊ ႁႃလၢႆးၵူႈလၢႆးလၢႆးသေ ႁႃလၢႆးၵူႈလၢႆးလၢႆးသေ ၶိုၼ်းထတ်းတူၺ်းတူဝ်ၸဝ်ႈၵဝ်ႇ၊ ၶိုၼ်းထတ်းသၢင်ၶိုၼ်းတူဝ်ၸဝ်ႈၵဝ်ႇၶႃႈ။ ၶေႃႈထီႉသီႇ ၶေႃႈထီႉသီႇၼႆႉ တီႈလႂ်လႆႈႁႅင်းၸႂ်၊ တီႈလႂ်လႆႈပၢႆးဝူၼ်ႉလီ၊ တီႈလႂ်လႆႈတၢင်းၸွႆႈထႅမ်၊ တီႈလႂ်လႆႈပိူၼ်ႈပွင်ႇၸႂ်ၼိူဝ်ႁဝ်း၊ တီႈလႂ်လႆႈၸွႆႈႁဝ်းၶိုၼ်ႈယႂ်ႇမႂ်ႇသုင်၊ ႁႂ်ႈၵႆႉၵႂႃႇတီႈၼၼ်ႈၶႃႈ။ ႁႂ်ႈၵႆႉၵႂႃႇတီႈၼၼ်ႈ၊ ၵႆႉၵႂႃႇတီႈၼၼ်ႈ ႁႅင်းၸႂ်ႁဝ်းတေတူဝ်းတွၼ်းၶိုၼ်ႈၶႃႈ။ ၶေႃႈထီႉႁႃႈ ႁႂ်ႈၶတ်းၸႂ်ႁဵတ်း ဢၼ်ႁဝ်းလူဝ်ႇႁဵတ်းၼၼ်ႉ ႁႂ်ႈၶတ်းၸႂ်ႁဵတ်း။ ႁဝ်းလူဝ်ႇႁဵတ်းၵၢၼ်သင်ၼႆ မၢင်ပွၵ်ႈၼႆႉ ႁဝ်းဝႃႈ ၸွင်ႇၵွႆႈႁဵတ်းဝႆႉၵွၼ်ႇ၊ ၸွင်ႇၵွႆႈႁဵတ်းဝႆႉၵွၼ်ႇ။ ပေႃးႁဵတ်းၸိူင်ႉၼၼ်ၼႆ မၼ်းဢမ်ႇမႅၼ်ႈမဵဝ်းမၼ်းၶႃႈ။ ပေႃးဝႃႈႁဝ်းမီးၼႃႈၵၢၼ်လူဝ်ႇလႆႈႁဵတ်းၼႆ ႁဝ်းလူဝ်ႇလႆႈႁဵတ်းၵမ်းလဵဝ်ၶႃႈ။ ၼႃႈၵၢၼ်ဢၼ်ႁဝ်းလူဝ်ႇႁဵတ်းၼၼ်ႉ ႁဝ်းလူဝ်ႇႁဵတ်းၵမ်းလဵဝ်။ သမ်ႉပေႃးဝႃႈႁဝ်းဢမ်ႇတၼ်းၵေႃႈ ႁဝ်းတိုၼ်းလူဝ်ႇလႆႈႁဵတ်းဢႃႈ။ သမ်ႉပေႃးဝႃႈႁဝ်းၶၢၼ်ႉၵေႃႈ ႁဝ်းလူဝ်ႇလႆႈႁဵတ်းဢႃႈ။ သမ်ႉပေႃးဝႃႈႁဝ်းၶႂ်ႈၼွၼ်းၵေႃႈ ႁဝ်းတေလႆႈႁဵတ်းဢႃႈ။ ၼႃႈၵၢၼ်ဢၼ်မီးဝႆႉၼၼ်ႉ တိုၼ်းတေလႆႈႁဵတ်း ႁဵတ်းၼႃႈၵၢၼ်ၸဝ်ႈၵဝ်ႇၶႃႈ။ ၶေႃႈထီႉႁူၵ်းၶႃႈ ၽိုၵ်းဝူၼ်ႉႁႂ်ႈၸႂ်ပိူၼ်ႈပဵၼ်ၸႂ်ႁဝ်း၊ ၽိုၵ်းဝူၼ်ႉႁႂ်ႈႁၼ်ၸႂ်ပိူၼ်ႈ၊ ၽိုၵ်းဝူၼ်ႉႁႂ်ႈ လၢတ်ႈၸိူင်ႉႁိုဝ်ႁႂ်ႈပိူၼ်ႈမီးတၢင်းၵျေႃႇသိူဝ်းၸႂ်၊ ဢုပ်ႇၸိူင်ႉႁိုဝ်ႁႂ်ႈပိူၼ်ႈမီးတၢင်းမူၼ်ႈၸႂ်သိူဝ်းၸႂ်၊ ၽိုၵ်းႁႂ်ႈႁဝ်းပဵၼ်ၵူၼ်းဢၼ် လႆႈယူႇၸမ်ပိူၼ်ႈ ပိူၼ်ႈမီးတၢင်းသိူဝ်းၸႂ်။ ဢၼ်ၼႆႉ ၽိုၵ်းတူဝ်ၸဝ်ႈၵဝ်ႇၵေႃႉလဵဝ်၊ ၽိုၵ်းႁႂ်ႈတၢင်းယၢမ်ႈၸဝ်ႈၵဝ်ႇ၊ ၽိုၵ်းႁႂ်ႈတၢင်းလၢတ်ႈၸဝ်ႈၵဝ်ႇ၊ ၽိုၵ်းႁႂ်ႈဢၵျၢင်ႉၸဝ်ႈၵဝ်ႇ၊ ပေႃးယူႇၸမ်ပိူၼ်ႈ ႁႂ်ႈပိူၼ်ႈမီးတၢင်းၵျေႃႇၸႂ်သိူဝ်းၸႂ်ၼႆၶႃႈ။ ၶေႃႈထီႉၸဵတ်းၶႃႈ၊ ၽိုၵ်းပၼ်ႁႅင်းၶႃႈ။ ၽိုၵ်းပၼ်ႁႅင်းတူဝ်ၸဝ်ႈၵဝ်ႇ။ မိူဝ်ႈၸဝ်ႈၵဝ်ႇမီးလွင်ႈၸႂ်တူၵ်းၸႂ်ဢွၼ်ႇ၊ မိူဝ်ႈၸဝ်ႈၵဝ်ႇမီးလွင်ႈႁူၼ်လင်ယွမ်းၵၢၼ်ႉ ႁႂ်ႈမေႃပၼ်ႁႅင်းၸဝ်ႈၵဝ်ႇ၊ ႁႂ်ႈၶိုၼ်းမေႃပၼ်ႁႅင်းတူဝ်ႁႅင်းၸႂ်ၸဝ်ႈၵဝ်ႇ၊ ႁႂ်ႈသိုပ်ႇႁဵတ်းၵၢၼ်လႆႈၵႂႃႇတၢင်းၼႃႈ၊ ႁႂ်ႈမေႃပၼ်ႁႅင်းတူဝ်ၸႂ်ၸဝ်ႈၵဝ်ႇ။ ပေႃးပိူၼ်ႈမီးလွင်ႈၸႂ်တူၵ်းၼႆၵေႃႈ ႁႂ်ႈပၼ်ႁႅင်းၸႂ်ပိူၼ်ႈလႆႈ၊ ႁႂ်ႈၸွႆႈမေႃသပ်းလႅင်း ႁႂ်ႈပိူၼ်ႈပွင်ႇၸႅင်ႈလႅင်းၸႂ်၊ ႁႂ်ႈပိူၼ်ႈမီးႁႅင်းၸႂ် သိုပ်ႇလႆႈၵႂႃႇတၢင်းၼႃႈ။ တူဝ်ၸဝ်ႈၵဝ်ႇၼႆၵေႃႈ လူဝ်ႇလႆႈႁႃလၢႆး ႁႂ်ႈမီးႁႅင်းၸႂ်တႃႇသေႇ။ မိူဝ်ႈပိူၼ်ႈၸႂ်တူၵ်းၼႆၵေႃႈ ႁႂ်ႈႁဝ်းမေႃၸွႆႈဢုပ်ႇ ၸွႆႈလၢတ်ႈ ၸွႆႈသပ်းလႅင်း ၸွႆႈမူၼ်ႉမႄးပၼ် ၸွႆႈဝူၼ်ႉမႄးပၼ် ၸွႆႈပူၵ်းပွင်ပၼ် ႁႂ်ႈၶဝ်မီးႁႅင်းၸႂ်ၶိုၼ်း သိုပ်ႇႁဵတ်းၵၢၼ်ၵႂႃႇလႆႈၶႃႈ။ ၼႂ်းၸဵတ်းၶေႃႈၼႆႉ ပဵၼ်လွင်ႈလၢႆး ၽိုၵ်းထႅမ် တၢင်းလၵ်းလႅမ် တၢင်းႁတ်းႁၢၼ် ၽိုၵ်းထႅမ်ၼမ်ႉၵတ်ႉတူဝ်ၵဝ်ႇၼႆၶႃႈ။ မီးၸဵတ်းၶေႃႈၶႃႈၼေႃႈ။ ၼႂ်းၵႂၢမ်းၸဵတ်းၶေႃႈၼႆႉ ယုမ်ႇယမ်ဝႃႈ မၢင်ၵေႃႉၵေႃႈ တေဢဝ်ၵႂႃႇၸႂ်ႉတိုဝ်းပဵၼ်ၽွၼ်းလီလႆႈၶႃႈ။ ဢဝ်ၵႂၢမ်းၸဵတ်းၶေႃႈ လွၵ်းလၢႆး ၽိုၵ်းႁႂ်ႈတူဝ်ၸဝ်ႈၵဝ်ႇ မီးၼမ်ႉၵတ်ႉလိူဝ်ၵဝ်ႇ မီးၸဵတ်းၶေႃႈၶႃႈ။ ဢဝ်မႃးတွၼ်ႈပၼ် ပေႃႈမႄႈပီႈၼွင်ႉၶဝ် မိူဝ်ႈၼႆႉၶႃႈၼေႃႈ။ မႂ်ႇသုင်ၶႃႈ။